မႂ်ႇသုင်တင်းသဵင်ႈၶႃႈ။ ၼႂ်းတွၼ်ႈတႆးသူင်ၸႂ် လဵပ်ႈႁဵၼ်းလိၵ်ႈၶႄႇႁဝ်းၶႃႈ မိူဝ်ႈၼႆႉ ၶႃႈတေဢဝ် ၸိင်ႇထႅၼ်း လႄႈတင်း မိင်ႇထႅၼ်း မႃးႁဵတ်းပဵၼ်ၸဝ်ႈၸုၺ်ႉ ပဵၼ်ၶေႃႈၵႂၢမ်းသွင်ၶေႃႈၶႃႈၼေႃႈ။ ဢေႃႈၶႃႈ ၶႃႈတေဢဝ်မႃးႁဵတ်းပဵၼ်ၶေႃႈၵႂၢမ်းၼႆႉ ႁဝ်းမႃးတူၺ်းၸွမ်းၵၼ်ၶႃႈၼေႃႈ။ ဝႃႈတေဝႃႈၸိူင်ႉႁိုဝ်ၼႆႉ ဢေႃႈၶႃႈ။ ဢေႃႈၶႃႈ ၼႆႉၶႃႈ 今天天气很热 ၼႆၶႃႈ။ 今天天气很热 ၶႂ်ႈဝႃႈၼႆ မိူဝ်ႈၼႆႉ ၾိင်ႈၾႃႉမႆႈၼႃႇ ၼႆၶႃႈဝႃႈ။ 天气 ၼႆႉ ပဵၼ်ၾိင်ႈၾႃႉၶႃႈၼႃႇ။ ၾိင်ႈၾႃႉ ရႃႇသီႇ ၼၼ်ႉၶႃႈၼေႃႈ၊ ရႃႇသီႇဢုတု။ 天气 ၼႆၶႃႈ ၼႆႉ ၾိင်ႈၾႃႉ။ 今天天气很热 မိူဝ်ႈၼႆႉ ၾိင်ႈၾႃႉမႆႈၼႃႇ ၼႆၶႃႈ။ ဢေႃႈၶႃႈ ၵမ်းၼႆႉ ၶႃႈတေၶိုၼ်ႈမႃးမွတ်ႇပႅတ်ႈဢၼ်ၼႆႉၶႃႈၼေႃႈ၊ ၶိုၼ်ႈၵႂႃႇထႅင်ႈတွၼ်ႈၶႃႈ။ 明天一定会下雨的。明天一定会下雨的。 မိူဝ်ႈၽုၵ်ႈ ၾူၼ်တိုၼ်းတေတူၵ်းယဝ်ႉ ၼႆၶႃႈၼႃႈ။ 明天一定会下雨的。今天天气很热，明天一定会下雨的。 ၼေႃႈၶႃႈ။ မိူဝ်ႈၼႆႉ ၾိင်ႈၾႃႉမႆႈၼႃႇ မိူဝ်ႈၽုၵ်ႈတႄႉ ၾူၼ်တိုၼ်းတေတူၵ်းယဝ်ႉ ၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇမိူဝ်ႈၼႆႉၵေႃႈ မီးၼင်ႇၼႆၶႃႈ။ ၶႅၼ်းတေႃႈ ၸွႆႈပိုၼ်ၽႄႈပၼ်ၼမ်ၼမ်ၶႃႈၼေႃႈ။ ၼင်ႇႁိုဝ် ပီႈၼွင်ႉတႆးႁဝ်းၶႃႈ ပေႃးတေလႆႈလဵပ်ႈႁဵၼ်း ၸိူဝ်းဢၼ်သူင်ၸႂ်ၼၼ်ႉၶႃႈၼေႃႈ၊ ၸိူဝ်းသူင်ၸႂ်လဵပ်ႈႁဵၼ်းလိၵ်ႈၶႄႇၼၼ်ႉ ၼင်ႇႁိုဝ် ပေႃးတေလႆႈလဵပ်ႈႁဵၼ်းၵႂႃႇၸွမ်းၵၼ်ၼႆ ၶႅၼ်းတေႃႈ ပိုၼ်ၽႄႈပၼ်ၼမ်ၼမ်ၶႃႈ။ မႂ်ႇသုင်ၶႃႈ။